မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢၢႆႈသဵဝ်ႇၶဝ် တင်းမူတ်းတင်းသဵင်ႈ ၶဝ်ႈသူႇၸွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈတေပႃးပီႈၼွင်ႉၶဝ် ၵႂႃႇတူၺ်းလွင်ႈႁႃႇသႃႉ လွင်ႈႁုၼ်ႈၶူဝ် လွင်ႈသိူဝ်း လွင်ႈၼူ ၼႆၶႃႈၼေႃႈ။ ၼႆႉၵေႃႈ ပီမႂ်ႇသၢင်းၵႅၼ်ႇယဝ်ႉ ၼႆၶႃႈၼေႃႈ။ ႁႂ်ႈတူဝ်မႂ်ႇၸႂ်မႂ်ႇ ယဝ်ႉၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ဢဝ်လွင်ႈႁႃႇသႃႉ လွင်ႈႁုၼ်ႈ လွင်ႈၶူဝ် လွင်ႈသိူဝ်း လွင်ႈၼူ မႃးၽၢၵ်ႇပၼ်ပီႈၼွင်ႉၶဝ် ၼႆၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉ ပီႈၼွင်ႉၶဝ်ၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈ ႁႂ်ႈပဵၼ်ႁႅင်းၸႂ်တွၼ်ႈတႃႇၶႃႈ တေႁဵတ်းဢွၵ်ႇမႃးၶလိပ်ႉမႂ်ႇမႂ်ႇ တၢင်းၼႃႈၼႆႉ ၼႆၶႃႈၼေႃႈ။ ပေႃးၽွမ်ႉမႃးၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈ။ မႃးၵႂႃႇၸွမ်းၵၼ်ၶႃႈၼေႃႈ။ တေႁုၼ်ႈၶူဝ်ၵၼ်ၵႂႃႇလႆႈယဝ်ႉၶႃႈ။ မိူဝ်ႈၸွတ်ႇလူတ်ႉဝႆႉၵၢင်လႅတ်ႇ မႃးႁိုဝ်ၼႆၶႃႈၼႆႉၼႃႇ။ ပႂ်ႉတူၺ်းထႅင်ႈၵမ်း ပိုပ်ႉ မၼ်းၼႆႉတႄႉ မၼ်းတဵၼ်ႈၵႅမ်ႈပႅတ်ႈဢိတ်းၶႃႈယူႇ။ ဢူဝ်း ပီႈပီႈ တႄႉၼႃႇ ၼႂ်းသႅင်ၵွင်ႈၶႃႈၼေႃႈ ၸွတ်ႇလူတ်ႉဝႆႉၵၢင်လႅတ်ႇ ၵိုတ်း ၵိုတ်း ၸိုဝ်ႉ ၸိုဝ်ႉ ဢလူၺ်း မၼ်းမႆႈၵွင်ႈ ၵွင်ႈၼႆႉၵေႃႈ သမ်ႉတၢင်ႇၼမ်ပႅတ်ႈဢိတ်း လူတ်ႉမႃးဝႃႈ ၶၢမ်ႈပဵၼ်လႆႈ ၶၢမ်ႈပဵၼ်လႆႈ ၶၢမ်ႈၶိုၼ်ႈလႆႈၼႆဝႃႈ မၼ်းၵေႃႈသမ်ႉတိုၵ်ႉလိမ်ႇၶိုၼ်ႈ ၵမ်းလိုၼ်းသုတ်းမၼ်းမႃးၵေႃႈ သမ်ႉပဵၼ်ၸိူင်ႉၼႆ ၶႂ်ႈၵိၼ်ဢေႇၵွၼ်ႇၼမ် ၶႂ်ႈၵိၼ်ၼမ်ၵွၼ်ႇဢေႇ မႂ်းဢဝ်သီႇရိၼႃႈတႃၵူၼ်းဢီႈသင်ဢိတ်းၶႃႈလႄႈ ပႆထႅင်ႈၵမ်းၵၼ်လူး သိုပ်ႇ ဢူၺ်း ၵေႃႉၼႆႉၵေႃႈ ဢွၵ်ႇဢဵၼ်ႁႅင်းၵမ်းၵႂႃႇၼႆဝႃႈၼႆၼေႃႈ ၵႂႃႇသိုဝ်ႉဢၼ်မႂ်ႇမႃး ႁၢဝ်ႈလဵၵ်းတီႈပိူၼ်ႈမႃးပၵ်းၼႂ်းဝၢၼ်ႈၼႂ်းႁိူၼ်း မၼ်းတေႁဵတ်းမၼ်းၵႂႃႇယူႇ မႃး ဢူဝ်း မၢႆၵွတ်ႇ ၼႆ ၵေႃႉၼႆႉၵေႃႈ ဝၼ်းၵိူတ်ႇၼေႃႈ ၼႆႉ တႅင်ႇတူဝ်ႁၢင်ႈလီလီ ၼိုင်ႈပီၼိုင်ႈပွၵ်ႈ ၼႆဝႃႈၼႆၼေႃႈ။ ၶဝ်ႈမုၼ်းၵဵၵ်ႉၵေႃႈ ႁၢင်ႈႁႅၼ်းဝႆႉၶႅမ်ႉလႅပ်ႈၵေႃႈၼႆႉ ၵႃႈႁႂ်ႈၶႅမ်ႉၶႅမ်ႉဢိတ်းၼႆဝႃႈၼႆႉ ၼိုင်ႈပီၼိုင်ႈပွၵ်ႈ ဢူဝ်း ၼေႃႈ ၼေႃႈ ပဵဝ်ၵႃႈႁိုဝ်လႃႇၼေႃႈ။ ထႆးၵေႃႉၼႆႉၵေႃႈ မၼ်းၵေႃႈထိမ်ႈၼင်ႇၼႃႈမၼ်းလၢႆၵမ်း ဢဝ်မၼ်းၵေႃႈ ၶဝ်ႈဢိတ်းၵမ်းဝႃႈၼႆႉ လႅၼ်ႈၵႂႃႇၸမ်ၸမ် သၵ်းဢဝ်လူးၼႆဝႃႈၼႆၼေႃႈ ၸႂ်လမ်ၼႃႇဝႃႈၼႆႉ ဝႃႈ သပ်း သပ်း ဢူဝ်း ၵႂႃႇၸမ်ႁွၼ်ႇၼၼ်ႉၼေႃႈ ပေႃးတိုၼ်ႇၶဝ်ႈၵေႃႈ မၼ်းၶဝ်ႈယူႇယဝ်ႉ။ ၸၢႆးၵေႃႉၼႆႉၵေႃႈ ပွင်ႁၢင်ႈဢႃႈ မၼ်းလႆႈတၢၼ်ႇၼၢႆးၵေႃႈၼႆ မၼ်းၼႆႉ ၼမ်ႉၽၢင်ၶၢပ်ႈမွၵ်ႈၼၢႆးၵေႃႈၼႆ မၼ်းၼႆႉ ၵမ်းၼႆႉတႄႉ မႂ်း မႂ်း မႂ်းၶႅၼ်ႇပႆႇၸႂ် ဢူဝ်း ပေႃးၶီႇလူတ်ႉတၢင်းလင်ၶႃႈ ဝႃႈၼႆၼေႃႈ။ မိူၼ်ၼႆၶႃႈ ပေႃးၶီႇလူတ်ႉတၢင်းလင် မိူၼ်တီႈလႆႈၵႂႃႇလႆႈလီယူႇၶႃႈၼေႃႈ။ ၶီႇသၵဵတ်ႉ ၼႂ်းၼမ်ႉ တၢင်းလင် ယူႇတၢင်းလင် ၶိုဝ်းသေၼွင်ဝႆႉ။ ဢူဝ်း မၢႆၵေႃႈ ၵေႃႈႁူဝ်လႆႈလမ်ၶဝ်လႆႈလီယူႇၶႃႈ။ ပႂ်ႉတူၺ်းထႅင်ႈၵမ်းၶႃႈလူး။ သိုပ်ႇ မႂ်း ဢၢပ်ႇပႅတ်ႈတင်းတူဝ်ယဝ်ႉ။ ၸၢႆးၵေႃႉၼႆႉၵေႃႈ မီးသၢဝ်မႃးတူၺ်း ပၼ်ႁႅင်းၼႆ လႆႈၸွႆႈမၼ်းလီလီဢိတ်း။ ဢူဝ်း ၵုမ်ႇယၢႆးသၢဝ်ဝႆႉ တၼ်းႁူႉတၢင်းလင် တၼ်းတူၺ်းတၢင်းလင်ၶႃႈ။ ဝႃႈလႃႈ ဝႃႈလႃႈ မႃး မူၼ်ႈၶဝ်ယုင်ႈၵႂႃႇၶႃႈ မႃးလၵ်ႉလဵၼ်ႈလုၵ်ႈဢွၼ်ႇ မႃး မိူဝ်ႈလုၵ်ႈဢွၼ်ႇယူႇႁိူၼ်း ပေႃးလုၵ်ႈမႃးတႄႉ ဢဝ် ဢၼ်ၼႆႉ ပိူၼ်ႈပဝ်ႇလူမ်း ဢီႈသင်ၼၼ်ႉ ၶိူင်ႈပဝ်ႇလူမ်းမႃးပဝ်ႇ သိုဝ်ႉတၢင်းၵိၼ် ဢၼ်ၵႃႈၶၼ်ယႂ်ႇၵၼ် ၼင်ႈႁႂ်ႈၵိၼ်ၼႂ်းလၢၼ်ႉၼၼ်ႉၼႆႉ ႁဵတ်းလီလီ ႁဵတ်းလီလီ ႁဵတ်းလီလီၼႆႉၼႃႇ မၼ်းၵႃႈၶၼ်ယႂ်ႇၼႃႇ ဝႆႉၼႆဝႃႈၼႆၼႃႇ မၼ်းၵေႃႈႁဵတ်းလီၵိူၼ်း ႁဵတ်းလီၼႃႇလႃႈ သပတ်ႉဢဝ်ႁႃႉ ပႆႇလဵဝ်ၶႃႈ ႁဵတ်းလီၼႃႇလႃႈၵၼ်လႄႈၼႃႇ ဢေႃႈ ပပ်ႉ ဢူဝ်း မၼ်းပဵၼ်မၢၵ်ႇပၵ်း ဢီႈသင်ဢဝ်မူဝ်း ၶုမ်ၸမူမ်ႈတႅၵ်ႇၵႂႃႇၼႆႉ ဢူဝ်း ၸပ်း မၼ်းဢဝ်ၸႂ်ယွပ်း တေႃႇႁိုဝ်တႅၼ်းႁိုဝ်မူဝ်း တေႃႇတႄႉ ဢမ်ႇတၢႆ ၵူၼ်းလႆႈၶႂ်ႈတၢႆဝႃႈၵၼ်ၼႆႉ ပႆႇလႆႈထႅင်ႈၵမ်းၵၼ်လူး ဢလူႇလူႇ တေၸဵပ်းမွၵ်ႈၵႆႇ ဢူဝ်း ၶဝ် ပၼ်ဢၼ်ၼႆဝႃႈၼႆႉ ၶႂ်ႈၵိၼ်ၵေႃႈၼႆဝႃႈၼႆႉ ပေႃးၵိၼ်သင်ဢၼ်ၵေႃႈၼႆဝႃႈၼႆႉ မႂ်း တၢင်းပၼ်ပိူၼ်ႈဢၼ်ၵေႃႈလူးၼႆႉ ၵႂႃႇသိုဝ်ႉမႂ်ႇမႃးၶႃႈဝႃႈၼႆႉ သူသူထၢႆႇၶလိပ်ႉပၼ်ၵေႃႈၼႆဝႃႈၼႆႉၼေႃႈ ၵႂႃႇသိုဝ်ႉသွင်လေႃႉဢၼ်မႂ်ႇၶႃႈဝႃႈၼႆႉ။ တေၸၢမ်းတူၺ်းၶဝ်ၼႆႉ။ မႂ်း ၽႂ်တေၵႂႃႇသိုဝ်ႉမႂ်ႇမႃးၵေႃႈ ၸွမ်းဢဝ်ၵေႃႈ ဢမ်ႇတၼ်းၶိုတ်းဢဝ်ၶႃႈ။ ဢူဝ်း ဝႆႉဢႃႈ တိုၵ်ႉသိုဝ်ႉမႃးမိူဝ်ႈၵႆႈၵႆႈၼႆႉဢႃႈ။ လွၼ်ႉၵေႃႉၼႆႉၵေႃႈ ၵႂႃႇလႄႇယဝ်ႉၼႆႉ။ တႃမိုဝ်းယိူင်းလီလီ တွႆႇပၼ်။ ဢူဝ်း တူၵ်းၸႂ် ၵႂႃႇတူၺ်းၶႃႈလူး။ လဵၼ်ႈပႆၵေႃႈ တူၵ်းၸႂ်ၼႆႉ မၼ်းတေဢွၵ်ႇမႃး လဵၼ်ႈလီလီ။ ပိူၼ်ႈဝႃႈ လဵၼ်ႈလီလီ ဢမ်ႇလဵၼ်ႈလူး။ မႂ်း လူၼ်ႉၵႄႈၵိူၼ်းပႆ လူၼ်ႉၵႄႈၼႃႇလႃႈၶႃႈလႄႈၼေႃႈ။ မႂ်း သင်ပဵၼ်လုၵ်ႈဢွၼ်ႇ ဢဝ်ၵွႆတႄႉတႄႉ ဢမ်ႇလင်ပေႃးလၢႆ။ တူဝ်ၼၵ်းၼႃႇလႃႈၶႃႈယဝ်ႉ။ လွၼ်ႉၵေႃႉၼႆႉၵေႃႈ ပႅတ်ႈ ယုၵ်ႉယႃႉ။ ဢူဝ်း သမ်ႉၵဵပ်းၶိုၼ်းယၢင်ႇဢေႃႈၵွၼ်ႇ။ ပႆတူၺ်းၶႃႈလူး။ သၢတ်ႇ လူဝ်ႇလူဝ်ႇ ၸိူင်ႉၼႆတႄႉ ၽႂ်ၼႆႉမႃးၵဵပ်းလႃႇၼႄႇ။ ထႅင်ႈၵေႃႉၼႆႉ မႄႈလုၵ်ႈၼႆႉၵေႃႈ သမ်ႉမိူၼ်ၼၼ်ထႅင်ႈဝႃႈ။ ၸိုပ်ႈ ဢၼ်ၼႆႉ ပေႇၸႂ် ၵဵပ်းယၢပ်ႇပေႇၸႂ်။ ၸိုပ်ႈ လူဝ်ႇၵဵပ်းယၢပ်ႇပေႇၸႂ်ယဝ်ႉၶႃႈ မိူဝ်ႈၼႆႉတႄႉ။ ၼႆႉၵေႃႈ ဢဝ်ပႅတ်ႈယဝ်ႉဝႃႈၼႆႉ လူဝ်ႇဝႃႈၼႆႉ ၵိၼ်ၼၢႆးၼႆဝႃႈၼႆႉ။ လူဝ်ႇမၢၼ်ႇႁူးလႅင်း လူဝ်ႇတေႃႇၼမ်ႉ လူဝ်ႇလွတ်ႇၼမ်ႉ လူဝ်ႇလႆႈ ၼႆႉ ထူဝ်းႁွင်ႉပိူၼ်ႈမႃး မႄးပၼ်ဢဝ်ၼႆတႄႉ သဵင်ႈၵႃႈၼေႃႈ။ ၸိုပ်ႈ ၼႆဝႃႈၼႆႉ။ မႂ်း ဢူဝ်း လူဝ်ႇ Oh my God ယၢမ်ႈမႃးထဵၵ်ႈလႄႈ ၼႆဝႃႈၼႆၼေႃႈ တူၵ်းၸႂ်လႄႈၼႆႉ။ မႄးၼႆႉ တိုၵ်ႉႁဵတ်းၵၢၼ်ႁိူၼ်းလီလီငၢမ်းငၢမ်း တိုၵ်ႉပႃးၸႂ်မႃးၶေႃႈၼႆႉ ၽူဝ်မႃးထဵၵ်ႈၵေႃႈ ထႆႇၶႅပ်းႁၢင်ႈပၼ်ၶႅမ်ႉၶႅမ်ႉ ၼႆဝႃႈၼႆႉ တေၼင်ႈလႄႈၼႆႉ ဢူဝ်း ထႆႇၶႅမ်ႉၶႅမ်ႉၼႃႇ ၼင်ႈလီလီ ၼႆဝႃႈၼႆႉၼေႃႈ။ မႂ်း ၼင်ႈလီၼႃႇလႃႈ။ တမ်းရူတ်ႇၵေႃႉၼႆႉၵေႃႈ တိုၵ်ႉမႃး လၢႆးငၢၼ်းၶၢဝ်ႇ တီႈၵၢင်တၢင်း။ မႂ်း ၽူၼ်မၼ်းဢမ်ႇယႂ်ႇၼႃႇလႃႈ၊ ၵူဝ်ၽူၼ်မၼ်းယႂ်ႇလီ။ မႂ်း လူပႃးၸမ်ယႃႇ ၸၢႆးၵေႃႉၼႆႉၵေႃႈ လဵၼ်ႈဢီႈၼႆႉ ၵေႃႉၼႆဝႃႈၼႆႉ လဵၼ်ႈၸိူင်ႉၼႆၼႆႉ ဢမ်ႇပႆႇထုၵ်ႇတွင်ႉ ဢမ်ႇပႆႇမႅၼ်ႈၸွမ်းၼင်ႇမၼ်း ပိူၼ်ႈလဵၼ်ႈႁႂ်ႈမၼ်းၺႃးၵၢမ်ႇၼိူဝ်ႉလီလီၼႆၼႃႇ ၼႆဝႃႈၼႆၼႃႇ။ ပေႃးၶႂ်ႈႁႂ်ႈမၼ်းၺႃးၵၢမ်ႇၼိူဝ်ႉလီလီမႃး ႁႃးတေႁဵတ်းၼႄ ၼႆဝႃႈၼႆ။ ပႂ်ႉတူၺ်းၼႃႇ ၼႆဝႃႈ ပိူၼ်ႈႁဵတ်းၼႆ ၼႆဝႃႈၼႆ ႁႂ်ႈမၼ်းၺႃးၵၢမ်ႇၼိူဝ်ႉ ၼႆဝႃႈၼႆ။ ၼိုင်ႈ သွင် သၢမ် ၼႆ ပပ်ႉ ၼႆၵေႃႈ ဢၢႆၵျႃႉလူး ၼႃႈႁႅင်ႈ။ ၵေႃႉၼႆႉၵေႃႈ ၵႃႈလႄႈ ပွၼ်ႈတၢင်းၵိၼ်ၼူၵ်ႉၶဝ်ဝႃႈၼႆ။ ပေႃးပွၼ်ႈတၢင်းမိုဝ်းၼႆႉ မၼ်းပေႃးၵိၼ်ၼႃႈပၼ်ၼႆ ဢဝ်သူပ်းပွၼ်ႈဢဝ် ၼႆဝႃႈၼႆၼေႃႈ။ ၵိၼ်ၼႆ ဢၼ်ၼႆႉဝႃႈၼႆ ၼႆႉ ၼူၵ်ႉပွၼ်ႈမၼ်းၶိုၼ်း။ Oh my God သိုဝ်ႉတၢင်းၵိၼ်မႃးပၼ်မႄႈ။ မၼ်းၼႅတ်ႈၼႃႇ လႃႈပႃႇလီႇၼေႃႈ။ ဢဝ်လူႉ ၸႂ်လမ် ၸႂ်လမ် ၸႂ်လမ်။ ဢေႃႈ မႄႈႁဝ်းတီႈဝႃႈ လူႉ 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 ၺႃးမႄႈလႃႇၵမ်းၼႆႉ ဢဝ်ၼႆဝႃႈၼႆ ဢဝ်ၼႆဝႃႈၼႆ တၢင်းၵိၼ်ၶဝ်ႈမုၼ်းဝၢၼ်ႁဝ်း။ မႂ်း တေၶႂ်ႈမႃးၼႄၵွၼ်ႇလူး။ ၼႆၶႃႈၼႆႉၼႃႇ ၼႆၶႃႈၼႆႉၼႃႇ ၼႆဝႃႈၼႆ။ မႂ်း ၵေႃႉၼႆႉၵေႃႈ တေမႃး မႂ်ႇသုင်ဝၼ်းၵေႃႉႁၵ်ႉမၼ်းဝႃႈၼႆၼေႃႈ။ မၢၵ်ႇပွင်လူမ်းသမ်ႉၶမ်ၼၼ်ႉၼေႃႈ။ မေႃၵေႃႈသမ်ႉတူၵ်းၶႅင်ႈ ၶဝ်ႈမုၼ်းၸွမ်းၵႂႃႇထႅင်ႈ။ မႂ်း ဢဝ် ၸႂ်လမ်လီၸႂ်ၼႆၼႆႉ ဢလူဝ်း တေဝၢင်းၵႂႃႇပၼ်ၼႃႈ ၵေႃႉႁၵ်ႉၵေႃႈ မူႇၵမ်းၼႆႉၼေႃႈ။ တူၺ်းၶႃႈလူး တူၺ်းၶႃႈလူး ပုၵ်ႉ ၸိုဝ်ႈ ၵေႃႉၼႆႉၵေႃႈ လဵၼ်ႈ ဢမ်ႇလဵၼ်ႈလီလီ မႂ်းလူတ်ႉၽႂ် လူတ်ႉၽႂ် ဢူဝ်ႈ ငႅမ်ႉဢွၵ်ႇၼႃႈၵေႃႈ မူမ်ၵႂႃႇ ဢူဝ်ႈ ၵမ်းၼႆႉတႄႉ သဵင်ႈငိုၼ်းဢဝ်ၼႆဝႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ယၢႆႉတူႈလူင်းၵႂႃႇဝႆႉတၢင်းတႂ်ႈၼႆဝႃႈၼႃႇ၊ လူင်းၶိုၼ်ႈလႆႈလိူၼ်ႈၶႃႈဝႃႈၼႆၼႃႇ။ ဢဝ်လူင်းၵႂႃႇဝႆႉတၢင်းတႂ်ႈၼႆဝႃႈၼႃႇ။ သမ်ႉတူၺ်းတၢင်းၼိူဝ်ဝႃႈ မၼ်းသုင်မွၵ်ႈၵႃႈႁိုဝ်။ ၽူမ်တူၺ်းၵေႃႈ ၼႆၼၼ်ႉၶႃႈၼႃႇၼႆ။ ၵိၼ်ဢၢႆႉတိမ်း ၵိၼ်ယေႇၶေး ၵိၼ်ၼမ်ႉၶႅင် ဢၼ်ဝႃႈၼၼ်ႉၵေႃႈ ၶၼူမ်ၼမ်ႉၶႅင် ဢၼ်ဝႃႈၼၼ်ႉၵေႃႈ ပိူၼ်ႈဝႃႈ ၼႆႉ မၼ်းႁိုဝ်ၶဝ်ၵႂႃႇလႄႈ။ ၵေႃႉၼႆႉၵေႃႈ မႃးတီႈ ဢဝ်မႃးပေႃႉမၢၵ်ႇၵွၵ်ႉၶဝ်ၼႆႉ မၼ်းမီး ၼႅင်ႈႁႄႉဝႆႉ ဢမ်ႇပဵၼ်သင်ၼႆဝႃႈၼႆ မၼ်းၵေႃႈဝူၼ်ႉဝႃႈၼႆ ႁႃႉ မၼ်းႁႅင်းပပ်ႉ တူၺ်းၽၵ်းတူႁိူၼ်းၵၼ်လူး ပပ်ႉ တူၺ်းထႅင်ႈၵမ်းၵႃႈ ပပ်ႉ လူး သဵင်ႈငိုၼ်းၼႆႉၼႆ ယူႇလီမႃးလီ ၵေႃႉၼႆႉၵေႃႈၼေႃႈ တႆးၵွင်ၵေႃႈ ထၢႆႇၶလိပ်ႉပၼ်မႃးၼႆၶႃႈၼေႃႈ။ ၸႂ်ၶူၼ်ၶီႈဝူဝ်း ၶိုၼ်ႈၵႂႃႇ ႁဵတ်းၵႂႃႇႁဵတ်းမႃး မႃး ဢၢပ်ႇပႅတ်ႈတင်းတူဝ်ၵႂႃႇတူၺ်းၶႃႈလူး လူး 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 ဢေႃႈၶႃႈ ၼႆၶႃႈၼေႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးမွၵ်ႈၼႆႉၶႃႈၼေႃႈ သုတ်းပႅတ်ႈယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ် ၶႂ်ႈတူၺ်းၶလိပ်ႉ မႃးလွင်ႈႁႃတႃႉ လွင်ႈႁုၼ်ႈၶူဝ် လွင်ႈၵျေႃႇ လွင်ႈသိူဝ်းၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၶႃႈၼေႃႈ။ ၽႂ်လႆႈၸႂ်ၵေႃႈ ၶွမ်းမႅၼ်ႉမႃးလႆႈၶႃႈၼေႃႈ။ ၸိူင်ႉၼင်ႇႁိုဝ် ၶႃႈတေၶတ်းၸႂ်ႁဵတ်းဢွၵ်ႇမႃးၶလိပ်ႉမႂ်ႇမႂ်ႇၼၼ်ႉၼႆၵေႃႈ ယႃႇလိုမ်းပၼ်ႁႅင်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၽွင်ႈၶႃႈၼေႃႈ။ ၶႃႈတေၶတ်းၸႂ်သေ ႁဵတ်းဢွၵ်ႇမႃးၶလိပ်ႉမႂ်ႇမႂ်ႇ ပၼ်ပီႈၼွင်ႉၶဝ်လႆႈတူၺ်းၼႆၶႃႈၼေႃႈ။ ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ် ၵူတ်းတိတ်းတၢမ်း ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။